ၵႂႃႇတူၺ်းၶၢဝ်ႇငၢဝ်းၶၢဝ်ႇဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၸွမ်းၵၼ်ၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလီယူႇ ၶၢဝ်ႇငၢဝ်းလီၵေႃႈဝႃႈလႆႈၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ယႃႈယႃၼႆႉ ၸွင်ႇတေႁွတ်ႈထိုင်ၼႂ်းမိုဝ်း ပေႃႈမႄႈၵူၼ်းမိူင်းတႄႉၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈ ဢိၼ်းတီးယႃးၶဝ်ၼႆၶႃႈ ဢဝ်ၸွႆႈထႅမ်ယႃႈယႃ ဢၼ်ပဵၼ်ယႃႈယႃတႃႇယူတ်းယႃၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်မီးၸိုဝ်ႈဝႃႈ ရႅမ်ႇတီႇသီႇဝီႇယႃႇ ၼႆၶႃႈၼေႃႈ တႃႇ 30,000 တဝ်ႈၼႆၶႃႈဢေႃႈ။ ဢိၼ်းတီးယႃးၶဝ်ၸွႆႈထႅမ်မႃးတႃႇမိူင်းႁူမ်ႈတုမ်ၼႆၶႃႈ မိူဝ်ႈလဵဝ်ႁွတ်ႈထိုင်ၼႂ်းမိုဝ်း ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်ဝႆႉၶႃႈဢေႃႈ ယႃႈယႃဢၼ်ၼႆႉၶႃႈ။ မိူဝ်ႈဝႃးဝၼ်းထီႉ 20 လိူၼ်ထူၼ်ႈ 7 ၶႃႈ ၼႂ်းဝၼ်းလိူၼ် 8 မႂ်ႇ 12 ၶမ်ႈၶႃႈၼေႃႈ သိုဝ်ႇၶၢဝ်ႇသိုၵ်းမၢၼ်ႈၶဝ်ပိုၼ်ၽၢဝ်ႇၵႂႃႇဝႃႈ ဢိၼ်းတီးယႃးၶဝ်ၸွႆႈထႅမ်မႃးယႃႈယႃ ရႅမ်ႇတီႇသီႇဝီႇယႃႇ တႃႇ 30,000 တဝ်ႈၼႆၶႃႈ တႃႇယူတ်းယႃၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ မိူဝ်ႈလဵဝ်ႁွတ်ႈထိုင်ဝႆႉတီႈၼေႇပျီႇတေႃႇဝႆႉယဝ်ႉၼႆၶႃႈဢေႃႈ။ ယႃႈယႃဢၼ်ႁွတ်ႈထိုင်တီႈၶူင်ႇႁိူဝ်းမိၼ်ၼေႇပျီႇတေႃႇၼႆၶႃႈၼေႃႈ ယႃႈယႃဢၼ်ၼႆႉၶႃႈ ႁွတ်ႈထိုင်တီႈၶူင်ႇႁိူဝ်းမိၼ်ၼေႇပျီႇတေႃႇ မိူဝ်ႈဝႃးယၢမ်းၵၢင်ၶိုၼ်းၼႆၶႃႈ။ ၽွင်းလူင်ၽၢႆႇလဵၼ်ႈႁႅင်းၶွင်ႇသီႇသိုၵ်းမၢၼ်ႈၶႃႈၼေႃႈ ၽွင်းလူင်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းၶွင်ႇသီႇသိုၵ်းမၢၼ်ႈၶႃႈ ၵႂႃႇႁပ်ႉဢဝ်ယႃႈယႃထိုင်တီႈၶူင်ႇႁိူဝ်းမိၼ် မိူဝ်ႈဝႃးၵၢင်ၶမ်ႈၼႆႉၼႆၶႃႈ။ ယႃႈယႃ ရႅမ်ႇတီႇသီႇဝီႇယႃႇ ၼႆႉၶႃႈၼေႃႈ ၶွမ်ႇပၼီႇ ၵျီးလၢတ်ႉ သၢႆႇယႅၼ်ႉသ် ၶႃႈ ၵေႃႈႁဵတ်းဢွၵ်ႇၶႃႈဢေႃႈ။ ၶွမ်ႇပၼီႇၼႆႉသမ်ႉ မီးတီႈတၢင်းမိူင်းဢမေႇရိၵၢၼ်ႇပုၼ်ႉၶႃႈၼေႃႈ။ ပဵၼ်ယႃႈယႃဢၼ်မီးၽွၼ်းလီၼမ် တႃႇယူတ်းယႃၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းငဝ်းလၢႆးၶိုၵ်ႉၶၵ်ႉၼႆၶႃႈ။ ၵမ်ႈပႃႈၼမ်ၵေႃႈ ယႃႈယႃဢၼ်ၼႆႉ ဢဝ်ၸႂ်ႉၼႂ်းငဝ်းလၢႆးၶိုၵ်ႉၶၵ်ႉ တႃႇယူတ်းယႃၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19။ ယဝ်ႉၵေႃႈ ယႃႈယႃ ရႅမ်ႇတီႇသီႇဝီႇယႃႇ ၼႆႉ လႆႈဝႂ်ၵမ်ႉထႅမ်တီႈ FDA တႃႇၸႂ်ႉတိုဝ်းၼႂ်းၵၢၼ်ယူတ်းယႃတၢင်းပဵၼ်ၶူဝ်ႇဝိတ်ႉ 19 ဝႆႉၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ဢမေႇရိၵၢၼ်ႇၶဝ်ၸႂ်ႉတိုဝ်းယႃႈယႃဢၼ်ၼႆႉသေၵေႃႈ ႁၼ်ၽွၼ်းလီမၼ်းတင်းၼမ်ၼႆၶႃႈၼေႃႈ။ ယႃႈယႃ ရႅမ်ႇတီႇသီႇဝီႇယႃႇ ဢၼ်ၼႆႉၶႃႈ။ လုၵ်ႉတီႈၶွမ်ႇပၼီႇပၢႆးယႃႈယႃမိူင်းဢိၼ်းတီးယႃး ဢၼ်မီးၸိုဝ်ႈဝႃႈ NSIC ၼႆသေၵေႃႈ သိုဝ်ႉဢဝ်ယႃႈယႃ ရႅမ်ႇတီႇသီႇဝီႇယႃႇ ၼႆႉသေ ၶိုၼ်းၸွႆႈထႅမ်မႃးတီႈမိူင်းႁူမ်ႈတုမ် တႃႇ 30,000 တဝ်ႈၼႆၶႃႈ။ တူၵ်းမႅၼ်ႈသၢင်ႈငိုၼ်းမၢၼ်ႈယူႇ 3 ပီႇလီႇယၼ်ႇပျႃး ၸွႆႈထႅမ်မႃးတႃႇမိူင်းႁူမ်ႈတုမ်ၼႆၶႃႈ။ ယိူင်းဢၢၼ်းတႄႉ ပုၼ်ႈတႃႇၵူၼ်းမိူင်းႁူမ်ႈတုမ်ၼႆသေၵေႃႈ ယူႇတီႈ ပၢႆးယႃႈယႃမိူင်းဢိၼ်းတီးယႃး NSIC ၼႆႉၶႃႈၼေႃႈ လႆႈၸွႆႈထႅမ်မႃးၽၢၼ်ႇတၢင်းသိုၵ်းမၢၼ်ႈၼႆၶႃႈဢေႃႈ။ တႃႇယိူင်းဢၢၼ်းတႄႉ တႃႇၵူၼ်းမိူင်းႁူမ်ႈတုမ် ၵူၺ်းၵႃႈ ဢၼ်ၸွႆႈထႅမ်မႃးၼႆႉသမ်ႉ ၽၢၼ်ႇတီႈသိုၵ်းမၢၼ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ မိူဝ်ႈပၢၼ်လူင်ပွင်ၸိုင်ႈ NLD ဢုပ်ႉပိူင်ႇမိူင်းၼၼ်ႉၶႃႈၼေႃႈ မိူဝ်ႈပီ 2020 ပူၼ်ႉမႃးၼႆႉၶႃႈ မိူဝ်ႈၼၼ်ႉၼႆႉၵေႃႈ ဢိၼ်းတီးယႃး ယၢမ်ႈၸွႆႈထႅမ်တွၼ်ႈပၼ်ယႃႈယႃ ရႅမ်ႇတီႇသီႇဝီႇယႃႇ ၼႆႉယူႇတႃႇ 3,000 တဝ်ႈ။ မိူဝ်ႈၼၼ်ႉ ၽၢႆႇတၢင်းဢိၼ်းတီးယႃးၶဝ် ယၢမ်ႈမႃးႁူပ်ႉတင်း ၸွမ်ၸိုင်ႈ ဢူးဝိၼ်းမိၼ်း ယဝ်ႉၵေႃႈတင်း ဢွင်ႇသၢၼ်းသူႉၵျီႇ ႁူပ်ႉပႃးတင်း မိၼ်းဢွင်ႇလႅင်ႇ ၶႃႈၼေႃႈ။ သေၵေႃႈ ဢဝ်ယႃႈယႃ ရႅမ်ႇတီႇသီႇဝီႇယႃႇ ၼႆႉမႃးတွၼ်ႈပၼ် 3,000 တဝ်ႈယဝ်ႉ ပွၵ်ႈၼိုင်ႈမိူၼ်ၵၼ်ၼႆၶႃႈ။ ၵူၺ်းၵႃႈ ပွၵ်ႈၼႆႉသမ်ႉ တွၼ်ႈမႃးတႃႇ 30,000 တဝ်ႈၼႆၶႃႈဢေႃႈ။ ဢေႃႈၶႃႈ ပွၵ်ႈၼႆႉတႄႉ မီးဝႆႉတီႈၼႂ်းမိုဝ်း ၽၢႆႇပၢႆးယူႇလီၶွင် ၶွင်ႇသီႇသိုၵ်းမၢၼ်ႈၼႆၶႃႈဢေႃႈ။ တေႁႂ်ႈၸႂ်ႉၵႂႃႇၵေႃႈ ပႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၶိုၼ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်း ၽူႈၶၢၼ်ပၢၵ်ႇ ၼႂ်းႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း မိူင်းႁူမ်ႈတုမ် ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈၼႆႉၶႃႈ လၢတ်ႈၵႂႃႇဝႃႈ မုင်ႈမွင်းတေလႆႈသၢမ်းပၼ် ယႃႈယႃႁႄႉၵင်ႈၵူၼ်းမိူင်း ၼႂ်းဢမ်ႇႁိုင်သင်ၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 မိူဝ်ႈဝႃးၼႆႉၼႆၶႃႈၼေႃႈ လိူၼ်ၸူႇလၢႆႇ ပီ 2021 ၼႆႉၶႃႈ မေႃယႃ တၢၼ်းၼၢႆႇသူဝ်း ၼႆၶႃႈဢေႃႈ ၵေႃႉဢၼ်ပဵၼ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ်ၶႃႈ ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈၵုမ်းၵမ်ၼၼ်ႉၶႃႈဢေႃႈ လႆႈလၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းတွၼ်ႈတႃႇၵုမ်းထိင်းလွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၼႆၶႃႈ ပေႃးထိုင်မႃးၼႂ်းဝၼ်းထီႉ 22 လိူၼ်ၸူႇလၢႆႇ ပီ 2021 ၼႆႉၵေႃႈ ဝၼ်းမိူဝ်ႈၽုၵ်ႈၼႆႉၼႃႇ ဝၼ်းမိူဝ်ႈၽုၵ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယႃႈယႃႁႄႉၵင်ႈၸိူဝ်ႉမႅင်း ဢၼ်ပဵၼ်ဝၵ်ႉသိၼ်း တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၼႆၶႃႈၼေႃႈ ဢၼ်လႆႈသင်ႇဝႆႉတီႈမိူင်းၶႄႇၶႃႈ တေႁွတ်ႈၽႅဝ်မိူင်းႁူမ်ႈတုမ်ယူႇၼႆၶႃႈဢေႃႈ တႃႇ 750,000 တူတ်ႉၼႆၶႃႈ။ ဢၼ်ၼႆႉၵေႃႈ မုင်ႈမွင်းတေလႆႈသၢမ်းပၼ်ၵူၼ်းမိူင်း ဢၼ်မီးဢႃႇယု 18 ၶိုၼ်ႈၼိူဝ်ၼႆၶႃႈ။ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ်ၵေႃႈ တေမီးယူႇမွၵ်ႈ 16 လၢၼ်ႉၼႆ ဝႃႈၼႆၶႃႈဢေႃႈ။ ၼႂ်းလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2021 ဢၼ်တေထိုင်မႃးၼႆႉၶႃႈ ဢၼ်ၼႆႉၵေႃႈ မုင်ႈမွင်းဝႃႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် တေႁွတ်ႈၽႅဝ်မိူင်းႁူမ်ႈတုမ် တႃႇ 6 လၢၼ်ႉတူတ်ႉၼႆထႅင်ႈၼႆၶႃႈဢေႃႈ။ ဢၼ်ၼႆႉတႄႉ တေလုၵ်ႉတီႈလႂ်မႃး ဢမ်ႇလၢတ်ႈၼႆၶႃႈၼေႃႈ။ မေႃယႃ တၢၼ်းၼၢႆႇသူဝ်းၶႃႈ ယင်းလၢတ်ႈပႃးဝႃႈ ယူႇတီႈၶူင်းၵၢၼ်ၶူဝ်ႇဝႅၵ်ႉ ဢၼ်ပဵၼ်ၸုမ်းပၢႆးယူႇလီလုမ်ႈၾႃႉ ဢွၼ်ႁူဝ်ဝႆႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၸွႆႈမိူင်းဢၼ်ၽွင်းတိုၵ်ႉၸိုၼ်ႈ လွင်ႈမုၼ်းလႅင်းၶိုၼ်ႈယႂ်ႇ တႃႇႁူဝ်ၼပ်ႉၵူၼ်းမိူင်း မွၵ်ႈႁူဝ်ပၢၵ်ႇ 20% ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႃးမိူင်းႁူမ်ႈတုမ်ယူႇမိူင်းၼိုင်ႈၼႆၶႃႈ။ တီႈၼႆႈၵေႃႈ မီးၶၢဝ်ႇဝႃႈ တေလႆႈႁပ်ႉယႃႈယႃႁႄႉၵင်ႈထႅင်ႈ ႁူဝ်လၢၼ်ႉတူတ်ႉမၼ်းၼႆၶႃႈဢေႃႈ ၼႂ်းဢမ်ႇႁိုင်သင်ၼႆႉမိူၼ်ၵၼ်ၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ဢၼ်ၼႆႉယင်းလႆႈသင်ႇသိုဝ်ႉဝႆႉပႃးတီႈမိူင်းရတ်ႉသျႃးၼႆၶႃႈဢေႃႈ။ ၸူဝ်ႈၽွင်းယၢမ်း သင်ႇသိုဝ်ႉဝႆႉတီႈရတ်ႉသျႃးသေ ဢၼ်ၼႆႉၵေႃႈ ပွင်ႇဝႃႈတေလႆႈပႃးယူႇၼႆၶႃႈၼေႃႈ။ ၵူၺ်းၼႃႇဝႃႈ တေလႆႈမိူဝ်ႈလႂ်တႄႉ ဢမ်ႇႁူႉၼႆၶႃႈ။ ဢၼ်တီႈရတ်ႉသျႃးၼၼ်ႉၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ ယူႇတီႈမေႃယႃတၢၼ်းၼႆႉသူၼႆႉသေၵေႃႈ ယင်းလၢတ်ႈထိုင်တီႈၵူၼ်းမိူင်းဝႃႈ ၸူဝ်ႈၽွင်းယႃႈႁႄႉၵင်ႈပႆႇထိုင်ၼႆႉတႄႉၼႆၶႃႈ ႁဝ်းၶႃႈဝႆႉၸႂ်ၵႅၼ်ႇၶႅင် ၸႂ်ယႂ်ႇၸႂ်ယၢဝ်းသေလႄႈ ၶတ်းၸႂ်ယူႇၵိၼ် ယႃႇႁႂ်ႈလႆႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ၵၼ်သေၵေႃႉ သေၵမ်း ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈလၢတ်ႈတီႈသိုဝ်ႇၶၢဝ်ႇၵႂႃႇၼင်ႇၼႆၼႆၶႃႈၼေႃႈ။ ယႃႈႁႄႉၵင်ႈၸိူဝ်ႉမႅင်းၼႆႉၶႃႈ ဝၢႆးသၢမ်းယဝ်ႉၼႆၵေႃႈ တေၸၢင်ႈႁႄႉၵင်ႈပၼ် လွင်ႈတိတ်းၸပ်းၽႄႈလမ်းၸိူဝ်ႉမႅင်းလႆႈယူႇလႄႈၼႆၶႃႈ။ ၶႂ်ႈႁႂ်ႈၵူႈၵေႃႉၶတ်းၸႂ် ႁႂ်ႈလႆႈသၢမ်း ယႃႈႁႄႉၵင်ႈၸိူဝ်ႉမႅင်းႁင်းၽႂ်မၼ်းၼႆၶႃႈ။ ယွၼ်ႉႁဝ်းၶႃႈတေဢမ်ႇၸၢင်ႈၸႂ်ႉၸၢတ်ႈပၢၼ်ယူႇၵႂႃႇလူၺ်ႈ ဢမ်ႇသၢမ်းယႃႈႁႄႉၵင်ႈ ၵူၺ်းသႂ်ႇၽႃႈတုမ်ႉသူပ်း ပႅတ်ႈၵေႃႈၵႆႉသုတ်ႉလၢင်ႉသီမိုဝ်းလႄႈ ယူႇႁၢင်ႇၵႆၵၼ်မွၵ်ႈၼၼ်ႉၵူၺ်းၼႆၶႃႈ။ တေႁဵတ်းလၢႆးၼၼ်ႉသေ ယူႇၵႂႃႇၵူၺ်းဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈတိုၼ်းတေလႆႈသၢမ်းယႃႈႁႄႉၵင်ႈၵွၼ်ႇ ၸင်ႇတေမီးၽွၼ်းလီ ၸင်ႇတေလွတ်ႈၽေးလီၼႆၶႃႈ။ တႃႇႁႂ်ႈလူတ်းယွမ်းပႅတ်ႈလွင်ႈတိတ်းၸပ်းၸိူဝ်ႉမႅင်းၵူႈဝၼ်းဝၼ်း ၼႂ်းငဝ်းလၢႆးယၢမ်းလဵဝ်ၼႆႉၼႆၶႃႈ လူဝ်ႇယူႇသၢင်ႈၵိၼ်သဝ်းၸွမ်းၼင်ႇ ၽၢႆႇပၢႆးယူႇလီၶဝ်ၼႄႉၼမ်းလၢတ်ႈႁႂ်ႈ ယူႇႁိူၼ်းၽႂ်ႁိူၼ်းမၼ်း ပဵၼ်လွၵ်းလၢႆးဢၼ်လီလိူဝ်ပိူၼ်ႈ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈမေႃယႃၵေႃႉၼႆႉသေ ၼႄႉၼမ်းလၢတ်ႈၼႄပႃးၸိူင်ႉၼႆၼႆၶႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်ႉၽၼ်းတႄႇတႃႇၼႆႉၶႃႈ လႆႈႁၼ်ၽႄႈလမ်းၼႂ်းမိူင်းႁူမ်ႈတုမ် မိူဝ်ႈႁၢင်လိူၼ်ထူၼ်ႈ 5 လိူၼ်မေႇ ပီ 2021 ၼႆႉၼႆၶႃႈၼေႃႈ။ ၸွမ်းၼင်ႇၶေႃႈမုၼ်းၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း ဢွၵ်ႇဝႆႉမိူဝ်ႈလိူၼ်ထူၼ်ႈ 6 ၸုၼ်ႇ ပီ 2021 ၼႆႉၶႃႈ လႆႈၵူတ်ႇတူၺ်းၼမ်ႉမုၵ်ႈသႂ်ၵူၼ်းမိူင်းတႃႇ 112,913 ၵေႃႉၼႆၶႃႈၼေႃႈ။ ၼႂ်းၼၼ်ႉၶႃႈ လႆႈထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းမီးယူႇ 13,648 ၵေႃႉၶႃႈဢေႃႈ။ ၼႂ်းၶၢဝ်းတၢင်း 1 လိူၼ်ၵူၺ်းၶႃႈ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်းၼႆႉၶႃႈၼေႃႈ ၶိုၼ်ႈမႃးယူႇ 112.1% ၼႆၶႃႈဢေႃႈ။ ၼႂ်းၶၢဝ်းတၢင်း 1 လိူၼ်ၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ၽိူဝ်ႇထိုင်မႃးၼႂ်းႁူဝ်လိူၼ်ထူၼ်ႈ 7 လိူၼ်ထူၼ်ႈ 7 လိူၼ်ဢၼ်ႁဝ်းၶႃႈယူႇယၢမ်းလဵဝ်ၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ ၶိုၼ်းထူပ်းႁၼ် တေလႆႈဝႃႈ တူဝ်ၼပ်ႉၵူၼ်းတိတ်းၸပ်းၸိူဝ်ႉမႅင်း ၶိုၼ်းတိူဝ်းၼႃႇမႃးထႅင်ႈယူႇ 123% ၼႆၼႆၶႃႈဢေႃႈ။ ၼႂ်းဝၼ်းထီႉ 20 လိူၼ်ၸူႇလၢႆႇ ပီ 2021 ၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း ၼႂ်းမိူင်းႁူမ်ႈတုမ်မီးယူႇ 5,860 ၵေႃႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းၵေႃႈမီးယူႇ 240,570 ၵေႃႉၶႃႈဢေႃႈ။ ၵူၼ်းလူႉတၢႆ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵေႃႈမီးယူႇ 286 ၶႃႈ။ ႁူမ်ႈၵူၼ်းလူႉတၢႆ တႄႇၸဵမ်မိူဝ်ႈမီးၵူၼ်းတိတ်းၸပ်းၸိူဝ်ႉမႅင်းမႃးၼၼ်ႉၼႆၶႃႈၼေႃႈ ဢၼ်ၼႆႉၵေႃႈမီးၵႂႃႇယဝ်ႉ 5,567 ၵေႃႉၼႆၶႃႈဢေႃႈ။ သဵၼ်ႈသၢႆမၢႆၵူၼ်းတိတ်းၸပ်းၸိူဝ်ႉမႅင်း ဢၼ်ၼႄဢွၵ်ႇမႃးၸိူဝ်းၼႆႉၼႆၶႃႈၼေႃႈ ပဵၼ်သဵၼ်ႈသၢႆမၢႆၵူၼ်း ဢၼ်လႆႈၶဝ်ႈထိုင်ၼႂ်းၵၢၼ်ၵူတ်ႇထတ်းၸႅတ်ႈတူၺ်းၼၼ်ႉၵူၺ်းၼႆၶႃႈဢေႃႈ။ ဢၼ်မီးယူႇတၢင်းၼွၵ်ႈ ဢၼ်ဢမ်ႇၶဝ်ႈထိုင်တီႈၼႂ်းႁွင်ႈၵူတ်ႇထတ်းၸိူဝ်းၼၼ်ႉသေ လႆႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ယဝ်ႉ လႆႈလူႉတၢႆၵႂႃႇၼၼ်ႉၵေႃႈ ယင်းတေမီးထႅင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းၵေႃႈ ယင်းလမ်းၶၢတ်ႈလၢတ်ႈပႃးၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထၢင်ႇတႄႉတေၼမ်လိူဝ်သေၼႆႉယူႇႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၵူၼ်းၼႂ်းမိူင်းႁူမ်ႈတုမ် မၢင်တီႈမၢင်တၢင်းၵေႃႈ ဢမ်ႇလႆႈႁပ်ႉ လွင်ႈတူၺ်းထိုင်ပၢႆးယူႇလီၶႃႈၼေႃႈ၊ ဢမ်ႇလႆႈၵူတ်ႇထတ်းၸိူဝ်ႉမႅင်း ၶူဝ်ႇဝိတ်ႉ 19 ၸိူဝ်းၼႆႉၵေႃႈမီးၼႆၶႃႈ။